ႁိုဝ်ၵေႃႈ ဢမ်ႇပႆႇမီးဝၼ်းတီႈတေပေႉလႆႈသိုၵ်းမၢၼ်ႈ ၸူဝ်ႈၵႃႈလွင်ႈၽွမ်ႉႁူမ်ႈမၼ်းပႆႇၵိူတ်ႇၶိုၼ်ႈ။ ဢၼ်ၼၼ်ႉ မၼ်းတေလႆႈၸႅင်ႈလႅင်းဝႆႉၸိူင်ႉၼၼ်ၶႃႈၼေႃႈ။ ပေႃးယင်းတိုၵ်ႉဝႃႈ ၸုမ်းၵဝ်ၸုမ်းမႂ်ႇၵေႃႈလႆႈ မၼ်းပဵၼ်ၸုမ်းဢဝ်ၶူဝ်း ဢဝ်ၶူဝ်းၶွင်တႂ်ႈလိၼ်၊ မၼ်းပဵၼ်ၸုမ်းဢၼ်တတ်းဢဝ်ပႃႇမႆႉပႃႇတွၵ်ႇ၊ မၼ်းပဵၼ်ၸုမ်းဢၼ်ဢဝ်ၶူဝ်းၶွင်ဢွၵ်ႇၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ႁႂ်ႈၶၢႆၵိၼ်။ မၼ်းတိုၵ်ႉပဵၼ်ၸုမ်းၸိူင်ႉၼၼ်ၼႆၵေႃႈ ၸူဝ်ႈၵႃႈပႆႇၽွမ်ႉၵၼ် ႁဝ်းၶႃႈဝႃႈၼႃႇ။ သင်ဝႃႈၽွမ်ႉၵၼ်ၶိုၼ်ႈမႃးယဝ်ႉ ပေႃးတိုၵ်းၵူႈၸုမ်း တိုၵ်းၵူႈၽၢႆႇ ပႃႇလွမ်ႉဝၢၼ်ႈ ဝၢၼ်ႈလွမ်ႉဝဵင်း ႁဵတ်းၼၼ်သေ ၶဝ်ႈတေႃႇသူႈသိုၵ်းမၢၼ်ႈလႆႈ မၼ်းတေလႅၵ်ႈလၢႆႈယူႇၼေႃႈ။ ၵၢၼ်မိူင်းမိူင်းၶႃႈၼႃႇ ႁဝ်းၶႃႈလႆႈယုၵ်ႉယွင်ႈတႅၵ်ႈၼႃႇ။ မိူၼ်ၸိူင်ႉၼင်ႇမိူင်းသီးရီးယႃးၼႃႇၼေႃႈ၊ မိူင်းသီးရီးယႃးၼႆႉ ၶဝ်တိုၵ်းၵၼ်မႃးၼႆႉ မိူဝ်ႈၶဝ်တိုၵ်းၸုမ်းၽႂ်ၸုမ်းမၼ်းၼႆႉ ၶဝ်တေႃႇသူႈၵၼ်ၼႆႉ 50 ပၢႆ 10 ပီ ဢမ်ႇပေႉပေႃးၶႃႈ။ ၵူၺ်းၵႃႈ ၶဝ်မႃးၽွမ်ႉႁူမ်ႈၵၼ် ၵူႈၶိူဝ်းၶိူဝ်း ၵူႈၸုမ်းၸုမ်း ႁႂ်ႈၶဝ်မၢင်ၼႆႉ ၶဝ်ၸႂ်ႉၶၢဝ်းယၢမ်း 7 ဝၼ်းၵူၺ်း။ ဢၼ်ၼၼ်ႉ ႁဵတ်းႁႂ်ႈ ဢႃႇမႅတ်ႉ ဢႃႇသႃႇလႃႇၼၼ်ႉ ၶူၺ်းသူၼ်းတုမ်လႆႈ ၵူႈၸုမ်း ၵူႈၸိူဝ်း ၵူႈၶိူဝ်း တေႃႇသူႈ။ ႁဵတ်းၼၼ်ၼႆၵေႃႈ ပႃႇသႃႇ ဢႃႇသၢတ်ႈၼၼ်ႉ မီးဢီႇရၢၼ်း ၸွႆႈတဵမ်တီႈ၊ မီးၶႄႇ ၸွႆႈတဵမ်တီႈ၊ မီးရတ်ႉသျႃး ၸွႆႈတဵမ်တီႈ၊ ပၢႆႈဢဝ်ၶိူင်ႈမိၼ်ၼႆႉ မႃးယိုဝ်းၸွမ်းထႅင်ႈၼႃႇ။ ၵမ်းလိုၼ်းသုတ်းမႃး ႁဵတ်းႁႂ်ႈ ပႃႇသႃႇ ဢႃႇသၢတ်ႈၼႆႉ ဢမ်ႇသင်ႇသိုၵ်းမၼ်းလႆႈၼေႃႈ။ ယွၼ်ႉပိူဝ်ႈၼႆ ပေႃးဝႃႈ သိုၵ်းၵူႈၽၢႆႇ ၵူႈၸၢဝ်းၶိူဝ်းၼႃႇ မၼ်းၶဝ်ႈမႃးဝႅတ်ႉပႅတ်ႈမိူင်းလူင်ဢႃႇၼေႃႈ၊ မႃးဝႅတ်ႉပႅတ်ႈမိူင်းလူင် တႃႇမတ်ႉသၵတ်ႉ မိူင်းလူင်ၶွင်သီးရီးယႃး။ ပေႃးၶဝ်မႃးဝႅတ်ႉပႅတ်ႈၵူႈၽၢႆႇယဝ်ႉၼႆ ၵမ်းၼႆႉ သိုၵ်းၵေႃႈႁူႉဝႃႈ ဢဝ်ပေႃးတေထွမ်ႇ ပႃႇသႃႇ ဢႃႇသၢတ်ႈၵေႃႈလႆႈ ႁဝ်းၸၢင်ႈလႆႈတဵမ်လွတ်ႈယဝ်ႉ။ ၵမ်းလိုၼ်းသုတ်းမႃး သိုၵ်းၸိူဝ်းၼႆႉ ႁဵတ်းၸွမ်း ပႃႇသႃႇ ဢႃႇသၢတ်ႈ။ ၵမ်းၼႆႉ ပႃႇသႃႇ ဢႃႇသၢတ်ႈ ဢဝ်သင်ႇသိုၵ်းဢမ်ႇလႆႈ၊ ပေႃးသင်ႇသိုၵ်းဢမ်ႇလႆႈပုပ်ႉ မၼ်းၵေႃႈပၢႆႈ ဢဝ်လုၵ်ႈဢဝ်မေးမၼ်းၼႆႉပၢႆႈ မိူဝ်ႈလဵဝ်ၼႆႉ မီးမိူင်းရတ်ႉသျႃးပုၼ်ႉၶႃႈၼေႃႈ။ ၼၼ်ႉၶဝ်ယူႇၼႂ်းတႅင်ႈ ၸင်ႇဝႃႈ ပေႃးၽွမ်ႉၵၼ်တႄႉ မၼ်းပဵၼ်လႆႈ လွင်ႈတႃႇတေပေႉသိုၵ်းမၢၼ်ႈၼႆႉ မၼ်းပဵၼ်လႆႈသုင်ၼႃႇၵၼ်ၼႃႇၼေႃႈ။ ၸိူင်ႉၼၼ်ၼႆ ႁဵတ်းႁိုဝ်ၵေႃႈယဝ်ႉ ပေႃးမိၼ်းဢွင်ႇလႅင်ႇ ႁႂ်ႈပႃႇသႃႇ ဢႃႇသၢတ်ႈ မႃးတႅၵ်ႇၵၼ်ၼႃႇ ႁဵတ်းႁိုဝ်ၵေႃႈယဝ်ႉ မိၼ်းဢွင်ႇလႅင်ႇၼႆႉ မၼ်းၶိုတ်း မၼ်းၶိုတ်း ပႃႇသႃႇ ဢႃႇသၢတ်ႈလႆႈ တၢင်းၶိုၼ်ႈယႂ်ႇမၼ်း။ ၵမ်းၼႆႉ ၺၢၼ်ႇပိင်ႇၺႃႇ တင်းမိၼ်းဢွင်ႇလႅင်ႇလႄႈ ပႃႇသႃႇ ဢႃႇသၢတ်ႈၼႆႉၵေႃႈ မိၼ်းဢွင်ႇလႅင်ႇၼႆႉ ဢမ်ႇၶိုတ်းပႃႇသႃႇ ဢႃႇသၢတ်ႈလႆႈ။ ယွၼ်ႉပိူဝ်ႈၼႆ ပႃႇသႃႇ ဢႃႇသၢတ်ႈၼႆႉ မၼ်းလႆႈတေႃႇသူႈၼေႃႈ၊ မၼ်းလႆႈတေႃႇသူႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းၼၼ်ႉ။ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းၸိူဝ်းၼၼ်ႉ မီးၶီႇပၼႃးဝုတ်ႉၶႃႈၼႃႇ၊ မီးတရူၼ်းၶႃႈ၊ မီးလူတ်ႉထၢင်ၶႃႈၼႃႇ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်း ႁူမ်ႈတုမ်တူဝ်ၼၼ်ႉ ဢမ်ႇမီးၶႃႈၼႃႇ၊ လိူဝ်သေၵႂႃႇယိုတ်းလႆႈၶွင်မၢၼ်ႈၵူၺ်း။ မၼ်းၵႂႃႇၵၼ်ၼမ်ၼႃႇ။ ၵူၺ်းၵႃႈ ႁဵတ်းႁိုဝ်လႄႈ ၵမ်းလိုၼ်းသုတ်းမႃးၼႆႉ ဢႃႇမႅတ်ႉ ဢႃႇသႃႇလႃႇၼႆႉ ပဵၼ်ၽၢႆႇပေႉၵႂႃႇလႃႇၼႆ။ ယွၼ်ႉပိူဝ်ႈဝႃႈ ၶဝ်မႃးႁူမ်ႈၵၼ်ၵူႈၸုမ်းသေဢမ်ႇၵႃးၼႆ ၵမ်းၼႆႉ ၶဝ်ၸၼ်ဢဝ်တၢင်ႇမိူင်းၼႆႉ ၶဝ်ႈမႃးႁူမ်ႈၸွမ်းလႆႈ ၸွႆႈပၼ်ႁႅင်းၶဝ်လႆႈ။ ၵမ်းလိုၼ်းသုတ်းမႃး မိူၼ်ၸိူင်ႉၼင်ႇ ရတ်ႉသျႃး ဢဝ်ၶိူင်ႈမိၼ်မႃးတိုၵ်းၸွႆႈၵေႃႈ ဢမ်ႇပေႉၼေႃႈ၊ ဢီႇရၢၼ်းၵေႃႈ ဢဝ်ၶိူင်ႈမိၼ်မႃးတိုၵ်းၸွႆႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ဢမ်ႇပေႉလႆႈ ဢႃႇမႅတ်ႉ ဢႃႇသႃႇလႃႇၶႃႈၼေႃႈ။ ဢႃႇမႅတ်ႉ ဢႃႇသႃႇလႃႇၼႆႉ မၼ်းၵေႃႈ ႁူမ်ႈဢဝ်ၵူႈၸၢဝ်းၶိူဝ်း ၶဝ်ႈတေႃႇသူႈၶႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်း ၼႂ်းမိူင်းႁူမ်ႈတုမ်တူဝ်ၼႆႉ ၶၢင်ဢၼ်ၶႂ်ႈပူတ်းပွႆႇမိူင်းၶၢင် တႃႇတေပူတ်းပွႆႇမိူင်းၶၢင်ၼၼ်ႉ ပေႃးတေဢၢၼ်းလိုပ်ႈပႅတ်ႈတႆးလႅင်ၼႆႉ မၼ်းပူတ်းပွႆႇလႆႈ ယွၼ်ႉပိူဝ်ႈသင်။ တႆးလႅင်ၼႆႉ မီးယိူင်းဢၢၼ်းၸိူင်ႉႁိုဝ်လႃႇၼႆ တႃႇတေတင်ႈၸႄႈမိူင်းတႆးလႅင်ၼႆႉ ၶဝ်တုၵ်းယွၼ်းမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ၵမ်းၼႆႉ ပေႃးဝႃႈ တႆးလႅင်ၼႆႉ ထုၵ်ႇတပ်ႉသိုၵ်းၶၢင်ၶဝ်ႁဵတ်းႁၢႆႉ ထုၵ်ႇတပ်ႉသိုၵ်းၶၢင်ၶဝ်ပေႉၵိၼ် တႆးလႅင်ၵေႃႈ တေႁႃတၢင်းလိူၵ်ႈဢဝ်ၵမ်းၼႆႉ။ ပေႃးႁဵတ်းၵေႃႉသိုၵ်းမၢၼ်ႈ ႁဝ်းတေယူႇလႆႈဢႃႈ။ ၵမ်းၼႆႉ ပေႃးတိုၵ်းသိုၵ်းမၢၼ်ႈၼႆႉ ၺႃးတင်းၶၢင်ယိုဝ်းထႅင်ႈတၢင်းၼိုင်ႈ သိုၵ်းမၢၼ်ႈယိုဝ်းထႅင်ႈတၢင်းၼိုင်ႈၼႆႉ တႆးလႅင်ၼႆႉ တေႁၢႆဢႃႈ။ ယွၼ်ႉပိူဝ်ႈၸိူင်ႉၼႆ တႆးလႅင်ၵေႃႈ တွင်းဝႃႈ ႁဵတ်းၵေႃႉၸုမ်းဢဵၼ်ႁႅင်းယႂ်ႇ တႃႇတေႁၵ်ႉသႃတပ်ႉသိုၵ်းလႆႈ တႃႇတေႁၵ်ႉသႃၵႅတ်ႇၶႄၵူၼ်းမိူင်းလႄႈ တႃႇတေႁၵ်ႉသႃၽႅၼ်ႇလိၼ်တႆးလႅင်လႆႈၼႆႉ ၵႃႈလႆႈႁဵတ်းၵေႃႉမၢၼ်ႈၵေႃႈယဝ်ႉၼႃႇ။ တႆးလႅင်ၵေႃႈ လႆႈလိူၵ်ႈသဵၼ်ႈတၢင်း ဢၼ်ႁဵတ်းၵေႃႉမၢၼ်ႈၼႃႇ။ ဝၼ်းမိူဝ်ႈလဵဝ် ၵူႈပွၵ်ႈၼႆႉ တႆးလႅင်ၼႆႉ ဢမ်ႇယွမ်းပူၵ်းၸွမ်ပိဝ်သိုၵ်းမၢၼ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ တႆးလႅင်ၼႆႉ ယွမ်းပူၵ်းၸွမ်ပိဝ်သိုၵ်းမၢၼ်ႈ ယွမ်းပူၵ်းၸွမ်ပိဝ်တႆးၼေႃႈ။ မိူဝ်ႈလဵဝ်ၼႆႉ တႆးလႅင်ၼႆႉ တေပူၵ်းၸွမ်ပိဝ်သၢမ်ဢၼ်။ ၼိုင်ႈၼႆႉ ၸွမ်ပိဝ်တႆးႁဝ်းၶႃႈ ၵူႈၶိူဝ်းၶိူဝ်း ဢၼ်လိူင်ၶဵဝ်လႅင် ဝူင်းလိူၼ်ၼႂ်းၵၢင်မၼ်းၼၼ်ႉ ဢၼ်ၼၼ်ႉၼိုင်ႈ။ ၵမ်းၼႆႉ တႆးလႅင်ၼႆႉ တေမီးလိူင်ၶဵဝ်လႅင် ၵူၺ်းၵႃႈ ၼႂ်းၵၢင်မၼ်းၼၼ်ႉ တေပဵၼ်ၵၢင်ဝၼ်းၼေႃႈ ပဵၼ်ၵၢင်ဝၼ်း ပဵၼ်သီလႅင်ၶႃႈၼေႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈၼႆႉ ပဵၼ်ၶွင်မိူင်းမၢၼ်ႈ ၶွင်မိူင်းႁူမ်ႈတုမ်တူႉၼႃႇၶႃႈၼေႃႈ။ တေမီးလၢဝ် ယဝ်ႉၵေႃႈ တေမီးလိူင်ၶဵဝ်လႅင်လၢဝ် ၼႂ်းၵၢင်မၼ်း။ မိူဝ်ႈလဵဝ်ၼႆႉ တႆးလႅင်ၼႆႉ ပူၵ်းၸွမ်ပိဝ်သၢမ်ဢၼ်ၶႃႈ။ ၶႃႈယုမ်ႇယမ်ဝႃႈ ဝၼ်းတၢင်းၼႃႈၼႆႉ သိုၵ်းၶူဝ်းလၢႆးၵေႃႈလီ သိုၵ်း SSPP ၵေႃႈလီ တေလႆႈပူၵ်းပႃးၸွမ်ပိဝ်သိုၵ်းမၢၼ်ႈၼႃႇ။ ဝၼ်းတၢင်းၼႃႈ တေလႆႈပူၵ်းပႃးယဝ်ႉ။ မိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇၼႆႉ မၼ်းၸိူင်ႉႁိုဝ်လႃႇၼႆ မၼ်းမီးယိူင်းဢၢၼ်း တႃႇတေပဵၼ်မိူင်းၵွၼ်းၶေႃသေၸုမ်းဢႃႈၼႃႇ။ မၼ်းမီးယိူင်းဢၢၼ်း တွၼ်ႈတႃႇတေႁဵတ်းႁိုဝ်လႄႈ တေယူႇႁူမ်ႈၵၼ်လႆႈ၊ တေႁဵတ်းႁိုဝ်လႄႈ တေပဵၼ်မိူင်းၽွမ်ႉႁူမ်ႈၵၼ်လႆႈ၊ တေႁဵတ်းႁိုဝ်လႄႈ တေပဵၼ်မိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇလႆႈၼႃႇ။ ၵူႈၶိူဝ်းၶိူဝ်းၼႆႉ ၼွၼ်းၽၼ်ဢၼ်ၼႆႉၼေႃႈ ယိူင်းဢၢၼ်းဢၼ်ၼႆႉ ၶႂ်ႈလႆႈဢၼ်ၼႆႉၼႃႇ။ ပေႃးဝၼ်းတၢင်းၼႃႈမႃးၼႆႉ ပေႃးမၢၼ်ႈလၢတ်ႈဝႃႈ ပေႃးသူဢၢၼ်း ပေႃးသူလၢတ်ႈဝႃႈ ဢမ်ႇဢၢၼ်းၽၢတ်ႇဢွၵ်ႇတႄႉတႄႉၵေႃႈ ပူၵ်းလႄႈ ၸွမ်ပိဝ်မိူင်းႁူမ်ႈတုမ်တူႉႁဝ်း ယၢင်ႇလႆႈသုမ်ႇပူၵ်း။ ပေႃးမၢၼ်ႈၸႂ်ႉပူၵ်းမႃးဝၼ်းၼိုင်ႈတႄႉ ႁဝ်းတေလႆႈႁၼ်ၼေႃႈ ၸွမ်ပိဝ်မိူင်းမၢၼ်ႈၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၶႃႈမႃးတူၺ်းငဝ်းလၢႆးမူတ်းလူးၼႆႉ ၸုမ်းလႂ်တိုၵ်းၵေႃႈသုမ်းဢႃႈၼေႃႈ။ မိူၼ်ၸိူင်ႉၼင်ႇ ထီႇၼႆႉ တိုၵ်းတဵမ်တီႈ။ ထၢမ်ဝႃႈ ၵမ်းလိုၼ်းသုတ်းမႃးၼႆႉ ထီႇၼႆႉ ပေႉႁႃႉၼႆ ဢမ်ႇပေႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဵတ်းသင်လႄႈ ထီႇၼႆႉ တိုၵ်ႉလႆႈယူႇၼႂ်းဝဵင်းဢေႃႈလႃႇ၊ တႆးတိုၵ်ႉလႆႈယူႇဝၢၼ်ႈၼွၵ်ႈလႃႇၼႆ။ တီႈထီႇၼႆႉ ၶဝ်တိုၵ်ႉလႆႈယူႇၼႂ်းဝဵင်းၼႆႉၵေႃႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမၼ်းမီးၶႄႇၼေႃႈ။ မိူဝ်ႈလဵဝ်ၼႆႉ ထီႇၼႆႉ ၶဝ်ၼႆႉ ၵိုင်ႉဢဝ်ၸူးၶႄႇယဝ်ႉဢႃႈ။ မိူဝ်ႈတၢင်းၼႆႉ ၶဝ်ၵိူင်းၵႂႃႇၸူးတႃဝၼ်းတူၵ်း မၼ်းၸင်ႇဢဝ် PDF မႃးယူႇၸွမ်းၶဝ်ၼႆ။ ဝၢႆးလင်မႃး ၶႄႇဝႃႈ ပေႃးသူယုင်ႈၸွမ်း PDF ၼႆ ႁဝ်းၵေႃႈတေလႆႈပၼ်ႁႅင်းသိုၵ်းမၢၼ်ႈၼႃႇ။ မိူင်းၶႄႇတိုၼ်းလၢတ်ႈဝႃႈ ၽႂ်တိုၼ်းတေဢမ်ႇလႆႈယုင်ႈၸွမ်းတူဝ်တႅၼ်းတႃဝၼ်းတူၵ်း။ ဢၼ်ၼႆႉ မိူင်းၶႄႇမၢႆထိုင်ၽႂ်ၶႃႈ။ မၢႆထိုင်ဝႃႈ ၸိူဝ်းဢၼ်ပၼ်ႁႅင်း PDF ၸိူဝ်းဢၼ်မီး PDF မႃးယုင်ႈၸွမ်း ၼေႃႈ။ ဢၼ်ၼႆႉ ႁဝ်းတေလႆႈႁၼ်ဝႃႈ ၵူဝ်းၵၢင်ႉ ဢမ်ႇႁတ်းယုင်ႈၸွမ်း PDF၊ ၵမ်းၼႆႉ ဝႃႉ ဢမ်ႇႁတ်းယုင်ႈၸွမ်း PDF၊ ၵမ်းၼႆႉ ဝၢၼ်ႈႁႆး ဢမ်ႇႁတ်းယုင်ႈၸွမ်းလွင်ႈ PDF ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈၵူဝ်ၶႄႇၶႃႈ။ ၵမ်းၼႆႉ TNLA ၼႆႉ သမ်ႉယုင်ႈၸွမ်း PDF ႁဵတ်းၵေႃႉၸွမ်း PDF။ ၵမ်းလိုၼ်းသုတ်းမႃးၼႆႉ TNLA ၵေႃႈ ၵႂႃႇယူႇၵႃႈသုမ်း ၵႂႃႇယူႇၵႃႈသုမ်းၼႆႉ ၵမ်းလိုၼ်းသုတ်းမႃး လႆႈယွမ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ ဢမ်ႇၸၢင်ႈယုင်ႈၸွမ်းလွင်ႈ PDF တႄႇဝႃႈ ႁဵတ်းႁႂ်ႈ TNLA ၶဝ်ၼႆႉ ယူႇၵႂႃႇလႆႈၼႃႇ။ ယွၼ်ႉပိူဝ်ႈလႄႈ သိုၵ်းမၢၼ်ႈၼႆႉ မၼ်းမႃးယွမ်းၵိုတ်းတိုၵ်းတေႃႇ TNLA ၼႆႉ ပေႃးမၼ်းဢမ်ႇၵိုတ်းတိုၵ်း TNLA ၼႆႉ ႁႅင်းသိုၵ်းမၢၼ်ႈၵေႃႈ တေလူႉတိၵ်းတိၵ်း တေသုမ်းတိၵ်းတိၵ်းၼႃႇ။ ၵမ်းၼႆႉ TNLA ၵေႃႈ ပေႃးဢမ်ႇၵိုတ်းၵေႃႈ မၼ်းၵေႃႈတေသုမ်းတိၵ်းတိၵ်း တေၵႂၢႆႇတိၵ်းတိၵ်း ၼႆဝႃႈ။ TNLA ၵေႃႈ ၵမ်းလိုၼ်းသုတ်းမႃးၼႆႉ လႆႈယွမ်းၵိုတ်းတေႃႇသိုၵ်းမၢၼ်ႈၼေႃႈ။ ၵူႈၸုမ်းၸုမ်း ဢွၼ်ၵၼ်ယွမ်းၵိုတ်းတေႃႇသိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ ၸုမ်းဢၼ်တိုၵ်းသိုၵ်းမၢၼ်ႈၼႂ်းမိူင်းတႆးၼႆႉ မိူဝ်ႈလဵဝ်ၼႆႉ ႁဝ်းပၢင်တိုၵ်းလႆႈ မၼ်းယဵၼ်ဝႆႉၵူႈၽၢႆႇၶႃႈၼေႃႈ။ သိုၵ်းၶၢင်ၵေႃႈယဵၼ်ဝႆႉ၊ PDF ၵေႃႈယဵၼ်ဝႆႉၼေႃႈ။ ဢၼ်ၼႆႉ ဢၼ်တိုၵ်းၵၼ်ၼႂ်းမိူင်းတႆးၼႆႉၶႃႈၼေႃႈ တေမီးတူဝ်ပွတ်းၽၢႆႇၶုၼ်မိူင်းပၢႆးၼႆႉ တေမီးဢွၼ်ႇ ဢမ်ႇပေႃးႁႅင်းဢဝ်ၶႃႈ။ ယွၼ်ႉဝႃႈၼႆ ယွၼ်ႉပိူဝ်ႈသုၼ်ႇယႂ်ႇၼႆႉ သိုၵ်းမၢၼ်ႈၵုမ်းၵမ်လႆႈၶႃႈၼေႃႈ။ သုၼ်ႇယႂ်ႇၼႆႉ သိုၵ်းမၢၼ်ႈၶိုၼ်းလႆႈၶိုၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ႁဝ်းၶႃႈမႃးတူၺ်းၼႆႉ ပေႃးလွင်ႈတႃႇတေတိုၵ်းသိုၵ်းမၢၼ်ႈသေ ဢွင်ႇပေႉၼႆတႄႉ မၼ်းမီးယူႇသဵၼ်ႈတၢင်းလဵဝ်။ ပေႃးဝႃႈတႆးဢၢၼ်းတိုၵ်းဢဝ်တႃႇတႆးၵူၺ်းၼႆၵေႃႈ တႆးၵေႃႈဢမ်ႇပေႉလႆႈ။ ယွၼ်ႉပိူဝ်ႈၼႆ သင်ဝႃႈတိုၵ်းမၢၼ်ႈၵူၺ်းတႄႉ မၼ်းတေပဵၼ်ထႅင်ႈမဵဝ်းၼိုင်ႈၶႃႈၼေႃႈ။ ၵဵမ်းၵၢၼ်မိူင်းၵၢၼ်သိုၵ်း မၼ်းတေတေႃႇလွင်းၵၼ်လႆႈသုင်ဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇၸႂ်ႈဝႃႈတိုၵ်းမၢၼ်ႈၵူၺ်း၊ ႁဝ်းလႆႈတိုၵ်းပႃးၶႄႇ၊ လႆႈတိုၵ်းပႃးရတ်ႉသျႃး၊ လႆႈတိုၵ်းပႃးဢီႇရၢၼ်ႇ၊ လႆႈတိုၵ်းပႃးၵဝ်းလီၼိူဝ်၊ လႆႈတိုၵ်းပႃးဢိၼ်းတီးယႃး။ ထၢမ်ဝႃႈ ၶဝ်ၸိူဝ်းၼႆႉ သူင်ႇသိုၵ်းမႃးၸွႆႈႁဝ်းတိုၵ်း မႃးၸွႆႈသိုၵ်းမၢၼ်ႈတိုၵ်းၶႃႈ ဢမ်ႇၸႂ်ႈၶႃႈၼႃႇ။ ၶဝ်ဢဝ်ငိုၼ်းၶဝ်မႃးၸွႆႈတိုၵ်း၊ ဢဝ်ၵွင်ႈၶဝ်မႃးၸွႆႈတိုၵ်း၊ ဢဝ်ၼမ်ႉမၼ်းၶိူင်ႈမိၼ်ၶဝ်မႃးၸွႆႈတိုၵ်း၊ ဢဝ်ၶီႇပၼႃးဝုတ်ႉၶဝ်မႃးၸွႆႈတိုၵ်းၼႃႇ။ ၸင်ႇဝႃႈ မိူင်းၸိူဝ်းၼၼ်ႉၼႆႉ ယူႇတၢင်းလင်သိုၵ်းမၢၼ်ႈၼႆႉ တိုၼ်းဢမ်ႇယွမ်းပွႆႇလႆႈငၢႆႈငၢႆႈ။ ယွၼ်ႉဝႃႈၼႆ ႁဝ်းတေလႆႈတူၺ်းဝႃႈ ၵူႈမိူင်းမိူင်းၼႆႉ ဢၼ်ၶဝ်ဝႆႉလမ်ႇလွင်ႈတီႈသုတ်းၼၼ်ႉ ထႆးၶဝ်ဝႃႈ ရၢတ်ႉၵၼ်ႈသွၼ်းၼႆၶႃႈၼေႃႈ။ ရၢတ်ႉၵၼ်ႈသွၼ်းၼႆႉ မၢႆထိုင်ဝႃႈ ႁူဝ်ႉလႅၼ်လိၼ်ၼေႃႈ။ ဢဝ်မိူင်းလႂ်မိူင်းၼိုင်ႈၼႆႉ ပဵၼ်ႁူဝ်ႉထႅင်ႈတွၼ်ႈတႃႇမိူင်းၼိုင်ႈ။ ဢၼ်ၼႆႉၶဝ်ဝႃႈ ရၢတ်ႉၵၼ်ႈသွၼ်းၼႆၶႃႈၼေႃႈ ပိူၼ်ႈၵႂၢမ်းထႆးၶႃႈၼေႃႈ။ ၵႂၢမ်းတႆးတေလႆႈဝႃႈ ဢဝ်မိူင်းထႅင်ႈမိူင်းၼိုင်ႈၼၼ်ႉ ပဵၼ်ဢၼ်တႃႇႁႄႉၽေးၼေႃႈ။ သင်ဝႃႈတိုၵ်းၵၼ်မႃးၼႆ ႁႂ်ႈမၼ်းမႃးထိုင်ဢၢႆႈတီႈသိုၵ်းမၢၼ်ႈၵူၺ်း။ သင်ဝႃႈ ဝၼ်းလႂ်ဝၼ်းၼိုင်ႈ တၢင်ႇမိူင်းၸိမ်ၶဝ်ႈမႃးၼႆ ယႃႇပေႁႂ်ႈမၼ်းထိုင်တီႈၶႄႇ ႁႂ်ႈမၼ်းထိုင်တီႈမၢၼ်ႈၼႆ ႁႂ်ႈၶႄႇၵေႃႈလႆႈသူင်ႇတူဝ်တႅၼ်းမႃးမၢင်ႇတီႈၼႂ်းမိူင်းမၢၼ်ႈ၊ ႁႂ်ႈတၢင်ႇမိူင်းၵေႃႈသူင်ႇတူဝ်တႅၼ်းမႃးတိုၵ်းမိူင်းမၢၼ်ႈ၊ ႁႂ်ႈဢဝ်မိူင်းႁဝ်းၼႆႉပဵၼ်သၼၢမ်ရူပ်ႉၼေႃႈ၊ ဢဝ်ပိုၼ်ႉတီႈပဵၼ်ပၢင်တိုၵ်း။ မိူင်းၶဝ်ၼႆႉပဵၼ် ပိူၼ်ႈႁွင်ႉဝႃႈ ရၢတ်ႉၵၼ်ႈသွၼ်း။ ႁဝ်းၶႃႈမႃးတူၺ်းလႄႈ မိူၼ်ၸိူင်ႉၼင်ႇထႆးၶဝ်ၼႆႉ ၶဝ်ၸွႆႈဝႆႉယၢင်းၽိူၵ်ႇ ၸွႆႈဝႆႉယၢင်းလႅင် ၸွႆႈဝႆႉတႆး ၸွႆႈဝႆႉမွၼ်း ၸွႆႈတူဝ်တူဝ်တၢၼ်ႇတၢၼ်ႇၶဝ်ဝႃႈၼေႃႈ။ ဢဝ်ၶဝ်ၸိူဝ်းၼႆႉလဵင်ႉဝႆႉတွၼ်ႈတႃႇသင်လႃႇၼႆ ပေႃးႁဝ်းလဵပ်ႈႁဵၼ်းၵၢၼ်မိူင်းၼႂ်းမိူင်းထႆးၼႆႉ ႁဝ်းပွင်ႇၸႂ်လီၼႃႇ။ ထႆးၶဝ်ၼႆႉ ၶဝ်တိုၼ်းလၢတ်ႈႁူဝ်ပၢၵ်ႇမၼ်းဝႃႈ ၸၢဝ်းၶိူဝ်းၸိူဝ်းၼႆႉ ႁဵတ်းႁူဝ်ႉ ပဵၼ်ရၢတ်ႉၵၼ်ႈသွၼ်းတွၼ်ႈတႃႇမိူင်းထႆးၼႆၶႃႈၼႃႇ ပေႃးၶဝ်ဝႃႈၵၼ်ၼေႃႈ။ တႄႇဝႃႈ ၼၼ်ႉၼႆႉ ပေႃးဝႃႈၶဝ်မီးပၼ်ႁႃၵၼ်မႃးၼႆ မိူဝ်ႈဝႃႉလႄႈထႆး တေမီးပၼ်ႁႃၵၼ် ၽၢႆႇၵၢၼ်မိူင်းမိူင်းထႆးၶဝ်လၢႆၵေႃႉ ၶဝ်ဝႃႈႁိုဝ် ႁဝ်းလူဝ်ႇဢဝ်တႆးၶိုၼ်ႈမႃးတႅၼ်းၼႃႇ။ မိူၼ်တင်းဝႃႈ ဢဝ်ၵွင်ႈၼႂ်းမိုဝ်းပၼ်တႆးဢႃႈ။ တႄႉတႄႉ ၵမ်းလိုၼ်းသုတ်းမႃး ဝႃႉလႄႈတႆးမၢင်ႇၵၼ်ၼႆႉၼႃႇ။ ဢၼ်ၼႆႉ ႁဝ်းၺႃးၵဵမ်းမိူၼ်ၵၼ်ၼႃႇ ႁဝ်းၼေႃႈ။ ၵမ်းၼႆႉ မိူဝ်ႈၽွင်းၶၢဝ်းယၢမ်းမၼ်း တီႈၶမဵၼ်လႄႈထႆးမၢင်ႇၵၼ် သင်ၸိူဝ်ႉဝႃႈ မၼ်းမီးတၢင်ႇမိူင်းၼႆႉ ၶဝ်ႈမႃးၸွႆႈၶမဵၼ် ထႆးၵေႃႈတေဢဝ်ဢူၺ်းလီၸွမ်းၸိူဝ်းလႅၼ်လိၼ် ၸိူဝ်းၸၢဝ်းၶိူဝ်း ၸိူဝ်းလုၵ်ႉၽိုၼ်ႉၸိူဝ်းၼႆႉ ဢဝ်မိူဝ်းတိုၵ်းၸွႆႈ မိူဝ်းတိုၵ်းၸွႆႈထႆး မိူဝ်းမၢင်ႇၶမဵၼ်။ သင်ဝႃႈမၼ်းမီးတၢင်ႇမိူင်းၶဝ်ႈမႃးၶႃႈၼေႃႈ။ ၵူၺ်းၵႃႈ ၼႂ်းမၼ်းပႆႇမီးတၢင်ႇမိူင်းၶဝ်ႈမႃးလႄႈ ထႆးတိုၵ်ႉႁပ်ႉမိုဝ်းလႆႈ။ ဢၼ်ၼႆႉ ၼၵ်ႉၵၢၼ်မိူင်းထႆးၶဝ် ၽၢႆႇၵၢၼ်မိူင်းထႆးၶဝ် လၢႆၵေႃႉလၢတ်ႈဢွၵ်ႇမႃး ၵႂၢမ်းၶဝ်ၼႆႉၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉ ဢၼ်ၸိူဝ်းၶဝ်ႁႃသဵင်ၵၢင်ၸႂ်ၵူၼ်းမိူင်း ဢၼ်ၶဝ်တေလိူၵ်ႈတင်ႈ ၶဝ်ၵေႃႈယင်းလၢတ်ႈဢႃႈ ႁဝ်းလူဝ်ႇမီး ၼႅဝ်းတၢင်းၶဝ်ဝႃႈ ၸိူင်းပူၵ်ႇၼႆၶႃႈၼေႃႈ။ မၼ်းၸင်ႇဝႃႈ ႁဝ်းလူဝ်ႇႁၢင်ႈႁႅၼ်းတၢင်း ၵွၼ်ႇမၼ်းပႆႇၵိူတ်ႇၶိုၼ်ႈ။ တပ်ႉသိုၵ်းႁဝ်းၼႆႉ ႁဝ်းလူဝ်ႇၶယၢပ်ႇ ႁဝ်းလူဝ်ႇတူင်ႉ ႁဝ်းလူဝ်ႇၶႂၢၵ်ႈၼႃႈလိၼ်ႁဝ်း ၶဝ်ဝႃႈၸိူင်ႉၼႆၶႃႈ။ ၶႂၢၵ်ႈၼႃႈလိၼ်ၼၼ်ႉ ဢမ်ႇၸႂ်ႈမၢႆထိုင် ၶဝ်သိုၵ်းထႆးမိူဝ်းယူႇၶႃႈၼႃႇ။ ၸုမ်းလႂ်ၽွမ်ႉတႃႇတေႁဵတ်းၵေႃႉထႆး ဢဝ်ၵွင်ႈၵၢင်ႇႁဝ်း ၶိုတ်းၵၢပ်ႈမိူဝ်းပၼ်ၶဝ်ဝႆႉၵွၼ်ႇ။ သင်ဝႃႈၺႃးၽေးမႃး ယႃႇႁႂ်ႈမၼ်းတၼ်းထိုင်ႁဝ်း ႁႂ်ႈၶဝ်ႁပ်ႉမိုဝ်းၵွၼ်ႇ။ မိူဝ်ႈလဵဝ်ၼႆႉ မိူင်းထႆးၶဝ်ၼႆႉ ၶဝ်မီးၼယူဝ်းပၢႆးတူဝ်ၼႆႉၶႃႈၼေႃႈ။ ၶဝ်မီး ပေႃးဝႃႈမၼ်းမီးၼၵ်ႉၵၢၼ်မိူင်းလၢႆၸုမ်း တီႈၶဝ်မီးၼႅဝ်းတၢင်းပၢႆးဝူၼ်ႉၸိူင်ႉၼႆ။ ပွင်ႇဝႃႈၸိူင်ႉၼၼ်ၵေႃႈယဝ်ႉ ပေႃးႁဝ်းဢမ်ႇၽွမ်ႉၵၼ်ၼႆ ႁဝ်းၵေႃႈပဵၼ်ႁူဝ်ႉၶွင်ပိူၼ်ႈၼႃႇ ႁဝ်းဝႃႈၼေႃႈ။ ပေႃးၽွမ်ႉၵၼ်ၼႆ မၼ်းပဵၼ်ငဝ်းလၢႆးတီႈလီဢႃႈၼႃႇ။ ႁဝ်းႁဵတ်းၵေႃႉထႆးၼႆႉ ႁဝ်းၵေႃႈၸႂ်ယႂ်ႇထႆးၼႃႇ ထႆးၵေႃႈၸႂ်ယႂ်ႇႁဝ်း။ ပေႃးႁဝ်းဢမ်ႇၽွမ်ႉၵၼ်ၼႆ ၼႄႈၼွၼ်းၼႃႇ ႁဝ်းၵေႃႈပဵၼ်ယိူဝ်ႇၵၼ်ၸိူင်ႉၼၼ်တိၵ်းတိၵ်းၼႃႇ။ ၸုမ်းၵူၼ်းမိူင်းႁဝ်းၵေႃႈပဵၼ်ယိူဝ်ႇၵၼ် ၵူၼ်းသိုၵ်းႁဝ်းၵေႃႈပဵၼ်ယိူဝ်ႇၵၼ် ၵူၼ်းလူင်ႁဝ်းၵေႃႈ ဢမ်ႇပူၼ်ႉလၢႆၵေႃႉဝႆႉၼေႃႈ။ ပေႃးဝႃႈၵူၼ်းမိုၼ်ႇၼႆႉ ဢၼ်လႆႈၵိၼ်လႆႈၼုင်ႈ ဢၼ်မီးယူႇမီးၵိၼ် ဢၼ်လႆႈၵတ်းယဵၼ်သိူဝ်းသႃႇၵေႃႈ ၶိုၼ်ႈယႂ်ႇမႂ်ႇသုင်လႆႈ။ ၼႂ်းၵူၼ်းႁူဝ်မိုၼ်ႇမၼ်းၼႆႉ မၼ်းပူၼ်ႉၼႂ်းၵူၼ်းႁူဝ်သိပ်းမၼ်းၵူၺ်းၼေႃႈ။ တီႈလိူဝ်ၼႆႉ ၶၢမ်ႇတၢမ်ႇမၼ်းၵေႃႈ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁွင်ႉဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်မိူင်း တီႈဢၼ်ပဵၼ်ယူႇၼႆႉၼႆႉ ပေႃးဝႃႈ ၸၢဝ်းၶိူဝ်းၶဝ် ဢၼ်ၶႂ်ႈလႆႈမိူင်းတႄႉတႄႉ ဢၼ်တႃႇတေၵေႃႇတင်ႈလတ်ႉမႂ်ႇၶိုၼ်ႈမႃးတႄႉတႄႉ ၸိုင်ႈမိူင်းမႂ်ႇၶိုၼ်ႈမႃးတႄႉတႄႉ ႁဝ်းတေလႆႈတူၺ်းမိူင်းထႆးၶဝ်လဵၼ်ႈၵၢၼ်မိူင်းၼႆႉ ၸိူင်ႉႁိုဝ်ၼႆ ဢဝ်ႁဝ်းပဵၼ်ႁူဝ်ၼႆႉ ႁဝ်းလူဝ်ႇယွမ်းႁပ်ႉဝႃႈ ၶဝ်ဢဝ်ႁဝ်းပဵၼ်ႁူဝ်။ ဢဝ်ႁဝ်းပဵၼ်ႁူဝ်ၼၼ်ႉ ၶဝ်ဢမ်ႇပၼ်သင် ႁဝ်းဢမ်ႇၸွႆႈသင် ႁဝ်းဢမ်ႇၸွႆႈၶဝ် ယွၼ်ႉပိူဝ်ႈၶဝ်လူဝ်ႇႁဝ်း ႁႂ်ႈႁဝ်းမီးဢဵၼ်မီးႁႅင်းၼႆလႄႈ သင်ဝႃႈၺႃးၽေးမႃး ႁႂ်ႈႁဝ်းၵေႃႈၺႃးတၢင်းၼႃႇ ယႃႇႁႂ်ႈမၼ်းထိုင်ၶဝ်။ ၵူၺ်းၵႃႈဝႃႈ ႁဝ်းၵေႃႈ ပေႃးဢမ်ႇမီးၶဝ် တေႃႇႁႂ်ႈႁဝ်းတင်ႈတပ်ႉသိုၵ်းယူႇၵေႃႈ ႁဝ်းဢမ်ႇယူႇလွတ်ႈ ပေႃးဢမ်ႇမီးၶဝ် ႁဝ်းၵေႃႈၸႂ်ယႂ်ႇၶဝ်။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈႁဝ်းၸႂ်ယႂ်ႇၶဝ်ယူႇၼၼ်ႉၼႆႉ ႁဝ်းတေႁဵတ်းႁိုဝ်လႄႈ ယႃႇႁႂ်ႈပေႃးလႆႈပဵၼ်ယိူဝ်ႇၶဝ် ၼင်ႇတီႈၶဝ်ဝၢင်းၽႅၼ် ၼင်ႇတီႈၶဝ်ဝူၼ်ႉ ႁဝ်းလူဝ်ႇလႆႈမီးလွင်ႈၽွမ်ႉႁူမ်ႈမၼ်း။ ဝၼ်းမိူဝ်ႈၼႆႉ ၼႂ်းလွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႆႉ မီးသေၸုမ်းၼႃႇ။ ႁဝ်းယူႇတႄႉၼႆႉ ၼႂ်းလုၵ်ႈၸုမ်း FPNCC ၼႆႉ ၶဝ်မီးယူႇၸဵတ်းၸုမ်းၶႃႈၼေႃႈ။ ၼႂ်းၶဝ်ၸဵတ်းၸုမ်း FPNCC ၼၼ်ႉၼႆႉ မိူဝ်ႈၶဝ်တိုၵ်း RCSS ၼႆႉ ၶဝ်ၶဝ်ႈမႃးပႃးၵူႈၸုမ်း ယွၼ်ႉပိူဝ်ႈၶဝ်ႁူႉဝႃႈ ႁႅင်း RCSS ၼၼ်ႉ မၼ်းပဵၼ်ႁႅင်းၸၢဝ်းၶိူဝ်းၼင်ႇၵၼ်ၵူၺ်း၊ မၼ်းဢမ်ႇၸႂ်ႈႁႅင်းလူင်ပွင်ၸိုင်ႈ။ ၶဝ်ႁူမ်ႈမႃးၼႂ်းၵူႈၸုမ်းၼႆႉ မၢင်ၶႃႈၼႃႇ ၼႃႇ။ ပႃးတင်းယၢၵ်ႈၶၢႆႇဢႃႇ မိူဝ်ႈၼၼ်ႉၼေႃႈ၊ ယၢၵ်ႈၶၢႆႇၼႆႉ တူဝ်မၼ်းတေဢမ်ႇၶဝ်ႈမႃးၵေႃႈ မၼ်းတေၸွႆႈၵွင်ႈၵၢင်ႇၼႆႉ ၸွႆႈငိုၼ်းၼႆႉ မၼ်းပႃးဝႆႉၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ၽိူဝ်ႇဝႃႈ တိုၵ်း RCSS ၼႆ ဝႃႉၵေႃႈ ဢွၼ်ႁူဝ်ၶဝ်ႈၸွမ်းၵမ်းလဵဝ်ၼေႃႈ၊ ဝၢၼ်ႈႁႆးၵေႃႈ ၶဝ်ႈၸွမ်းၵူႈၸုမ်းဢႃႈ။ ၼႂ်းၸဵတ်းၸုမ်းၼႆႉ မီးၸုမ်းလႂ်တေဢမ်ႇၶဝ်ႈပႃး။ မိူဝ်ႈၶဝ်တိုၵ်း RCSS ယွၼ်ႉပိူဝ်ႈၶဝ်ႁူႉႁႅင်း RCSS ဝႃႈ မၼ်းပဵၼ်ႁႅင်းၸၢဝ်းၶိူဝ်းၵူၺ်း။ ပေႃးႁဝ်းဢဝ်တင်းၶၢဝ်းယၢဝ်းဝႆႉတိုၵ်း ဢဝ်ႁႅင်းသိုၵ်းၼမ်ဝႆႉတိုၵ်း ႁဵတ်းႁိုဝ်ၵေႃႈ မၼ်းတိုၼ်းလႆႈထွႆၼႆ ၶဝ်ဢၢၼ်ႇၵဵပ်းဢၼ်ၼႆႉဢွၵ်ႇလႆႈၵမ်းလဵဝ်ၼေႃႈ။ ၶဝ်ၸႂ်ႉၶၢဝ်းယၢမ်းပွတ်းပွတ်း လႆႈလိုပ်ႈ RCSS ၼေႃႈ၊ ၶဝ်လိုပ်ႈ RCSS လႆႈတင်းဢွၵ်ႇ လႆႈတင်းႁွင်ႇ တေႃႇပေႃးထိုင်ပွတ်းၸၢၼ်း မၢင်သုၼ်ႇ။ ၵမ်းၼႆႉ ၽိူဝ်ႇထိုင်ဝႃႈ RCSS ဢွၵ်ႇတၢင်းႁွင်ႇၼႆ တၢင်းႁွင်ႇၼႆႉ ၺႃးပၢင်တိုၵ်းၼမ်ဢေႃႈ။ ၵမ်းၼႆႉ ၺႃးတၢင်းၽၢႆႇလင်ၼႆႉ တႃႇႁႂ်ႈတႆးလႆႈထဵင်ၼႆႉ တိုၵ်းၵၼ်ၼၼ်ႉ မၢၼ်ႈႁဵတ်းလႆႈဢေႃႈ၊ ယွၼ်ႉပိူဝ်ႈတႆးၼႆႉထွႆဢေႃႈ။ ၵမ်းၼႆႉ မၢၼ်ႈၼႆႉ မၢၼ်ႈၵေႃႈၺႃးၵိၼ်ၼႃႇ ၵမ်းၼႆႉၼႃႇ၊ မၢၼ်ႈ ၵူဝ်းၵၢင်ႉ TNLA MNDAA ၼေႃႈ၊ တင်းၵူဝ်းၵၢင်ႉၼႆႉ တင်းယၶၢႆႇၼႆႉ တင်း TNLA သၢမ်ၸုမ်းၼေႃႈ၊ သၢမ်ၸုမ်း။ ၵူၺ်းၵႃႈ ဝၢႆးလင်ၶိုၼ်ႈမႃးၼႆႉ ပဵၼ်ၵႂႃႇသီႇၸုမ်းၼေႃႈ၊ သီႇၸုမ်းၼႆႉ ဝၢႆးသေပၢင်တိုၵ်း 127 မၼ်းၸင်ႇၵွႆႈၵိူတ်ႇၶိုၼ်ႈမႃး သီႇၸုမ်းၶႃႈၼႃႇ။ သီႇၸုမ်းၼႆႉ PDF ၼႃႇၶႃႈၼေႃႈ။ မိူဝ်ႈတၢင်းၼႆႉ မၼ်းမီး PDF ၶႃႈ၊ မိူဝ်ႈတၢင်းၼႆႉ မၼ်းတေမီး ၵူဝ်းၵၢင်ႉလႄႈ TNLA ၼႆႉ တင်း AA သၢမ်ၸုမ်းၼႆႉၵူၺ်း။ ၵေႃႈၼႆ ပေႃးၼၼ်ၼႆ ပေႃးမၼ်းၵိူတ်ႇၶိုၼ်ႈမႃး ၵၢၼ်ယိုတ်းမိူင်းၼႆႉ သိုၵ်းမၢၼ်ႈယိုတ်းမိူင်းပုပ်ႉၼႆႉ မိူဝ်ႈၵိူတ်ႇၶိုၼ်ႈမႃး PDF ၶႃႈၼေႃႈ၊ ၵိူတ်ႇမႃး PDF ၼႆႉ ပဵၼ်ၵႂႃႇသီႇၸုမ်း သိုၵ်းလိုပ်ႈသိုၵ်းမၢၼ်ႈ။ တႄႇဝႃႈ သိုၵ်းမၢၼ်ႈၵေႃႈ သုမ်းမိူဝ်ႈပၢင်တိုၵ်း 1027 ၼႆႉ သုမ်းၼမ်ၼႃႇၶႃႈ တင်းႁွင်ႇၼႆႉၼႃႇ။ ၵေႃႈၼႆ ၽိူဝ်ႇသုမ်းၼမ်ၼႃႇယဝ်ႉၼႆ ဝႃႉၵေႃႈ ႁၢင်ႈႁႅၼ်းသိုၵ်းၶိုၼ်ႈမႃးတၢင်းယၢၼ်း၊ တၢင်းၼိုင်ႈ ႁၢင်ႈႁႅၼ်းသိုၵ်းၵႂႃႇတၢင်းဝဵင်းပၢင်လူင် ဝဵင်းႁူဝ်ပၢင်ႇၼေႃႈ၊ ႁၢင်ႈႁႅၼ်းဢဝ်တင်းမူတ်း။ ယွၼ်ႉဝႃႈၼႆ မၢၼ်ႈၼႆႉ ပွႆႇဝႃႉၵႂႃႇၼႆ ယွၼ်ႉပိူဝ်ႈသင်ၼႆ ပေႃးဝႃႈမၢၼ်ႈၼႆႉ ဢမ်ႇပွႆႇဝႃႉၵႂႃႇ သိုၵ်းမၢၼ်ႈၼႆႉ တေဢမ်ႇယူႇလႆႈဢႃႈၼႃႇ။ ပေႃးပွႆႇဝႃႉၵႂႃႇၼႆ သိုၵ်းတၢင်ႇၸၢဝ်းၶိူဝ်း ဢမ်ႇႁတ်းၶဝ်ႈ ယွၼ်ႉပိူဝ်ႈ ၼႂ်း FPNCC ၸဵတ်းၸုမ်းၼႆႉ ဝႃႉပဵၼ်ၼႃႇယၵၶဝ် ဝႃႉပဵၼ်ၽူႈၼမ်းၸိုင်ႈ ဝႃႉပဵၼ်ပီႈဢၢႆႈလူင်ၶဝ် ၶဝ်ဝႃႈၼႆလႄႈၼေႃႈ။ ယူႇလႆႈပဵၼ်ပီႈဢၢႆႈလူင်ၶဝ်။ ၵမ်းၼႆႉ ပေႃးဝဵင်းပၢင်လူင် ဝဵင်းႁူဝ်ပၢင်ႇၼႆႉ ၵူဝ်းၵၢင်ႉတင်းယၶၢႆႇ ၵေႃႈယိုတ်းလႆႈၶႃႈၼေႃႈ။ ပႃးတင်း TNLA ၶဝ်ဝႃႈ။ ၵမ်းၼႆႉ ပေႃးဝႃႈၶဝ်ၼႆႉယိုတ်းလႆႈပုပ်ႉၼႆ ၶဝ်လႆႈၶိုၼ်းဢဝ်ဢၢပ်ႈပၼ်သိုၵ်းဝႃႉၼေႃႈ၊ ၶိုၼ်းဢဝ်ဢၢပ်ႈပၼ်ဝႃႉ။ ၵမ်းၼႆႉ ပေႃးဢၢပ်ႈပၼ်ဝႃႉပုပ်ႉၼႆ လုၵ်ႈလၢင်းၼၢင်းမေးသိုၵ်းမၢၼ်ႈၸိူဝ်းၼၼ်ႉၵေႃႈ လွတ်ႈမူတ်းဢႃႈၼေႃႈ။ ယွၼ်ႉဝႃႈ ဝႃႉၵေႃႈတေဢဝ်လုၵ်ႈလၢင်းၼၢင်းမေးသိုၵ်းမၢၼ်ႈၸိူဝ်းၼၼ်ႉ ဢဝ်ႁူမ်ႇလူမ်ႈပၼ်။ ၵမ်းၼႆႉ သိုၵ်းမၢၼ်ႈၵေႃႈလွတ်ႈၼေႃႈ။ ထၢမ်ဝႃႈသိုၵ်းမၢၼ်ႈယူႇႁႃႉ ၸိူဝ်းၼၼ်ႉ သိုၵ်းမၢၼ်ႈယူႇၶႃႈ။ ယွၼ်ႉပိူဝ်ႈၶဝ်ၸိူဝ်းၼၼ်ႉ ယိုတ်းပႅတ်ႈတၢင်းၶႃႈၼႃႇ။ ပေႃးဝႃႈၶဝ်ၸိူဝ်းၼၼ်ႉယိုတ်းပုပ်ႉၼႆ ဢဝ်ဝႃႉၼႆႉၶိုၼ်ႈမႃးၼႃႇ။ ပေႃးဝႃႈဝႃႉၼႆႉ ဢမ်ႇၶိုၼ်ႈမႃးပုပ်ႉၼႆ သိုၵ်းမၢၼ်ႈၼၼ်ႉ ဢမ်ႇယူႇလႆႈ၊ လုၵ်ႈလၢင်းၼၢင်းမေးသိုၵ်းမၢၼ်ႈ ဢမ်ႇယူႇလႆႈ၊ ၸိူဝ်ႉၶိူဝ်းသိုၵ်းမၢၼ်ႈ ဢမ်ႇယူႇလႆႈ။ ၵေႃႈလႆႈ ပေႃးပၼ်ဝႃႉၼႆ ၵေႃႈယင်းမီးတၢင်းလွတ်ႈ။ ဝႃႈၵမ်းလိုၼ်းသုတ်းမႃးၼႆႉ ဝဵင်းႁူဝ်ပၢင်ႇ ဝဵင်းပၢင်လူင် သိုၵ်းဝႃႉထူဝ်းယင်းသိုၵ်းလႆႈ မၢင်ၵေႃႉဢမ်ႇတႅၵ်ႇသေလဝ်ႈၶႃႈၼေႃႈ။ ယွၼ်ႉပိူဝ်ႈမၢၼ်ႈၼႆႉ ပိုတ်ႇၾႆးၶဵဝ်မၼ်း။ ၵေႃႈၼႆ တၢင်းယၢၼ်း မိူင်းယႆ မိူင်းယႆၼႆႉ မၼ်းတေမီးသိုၵ်းၵူဝ်းၵၢင်ႉ သိုၵ်း TNLA သိုၵ်း PDF ၶဝ်ၸိူဝ်းၼႆႉ တေမႃးသိမ်းမိူင်းယႆဢႃႈ။ ပႃႇတီႇမႂ်ႇသုင်ၸိုင်ႈတႆး ႁၢင်ႈႁႅၼ်းသိုၵ်း မိူဝ်းသိမ်းပႅတ်ႈမိူင်းယႆတင်း မိူဝ်းႁၵ်ႉသႃႁူမ်ႇလူမ်ႈပၼ်သိုၵ်းမၢၼ်ႈၼေႃႈ။ လုၵ်ႈလၢင်းၼၢင်းမေးသိုၵ်းမၢၼ်ႈၵေႃႈ လွတ်ႈၵႂႃႇ။ ၵမ်းၼႆႉ သိုၵ်းမၢၼ်ႈၵေႃႈ လွတ်ႈၵႂႃႇတီႈမိူင်းယႆ ယွၼ်ႉပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆး မိူဝ်းယိုတ်း။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး မိူဝ်းယိုတ်းၼႆ တၢင်ႇၸၢဝ်းၶိူဝ်း တေမႃးတိုၵ်းဢမ်ႇလႆႈ ယွၼ်ႉပိူဝ်ႈ မၼ်းတေပဵၼ်ၸၢဝ်းၶိူဝ်းၼင်ႇၵၼ် တိုၵ်းၵၼ်။ မၼ်းတေပဵၼ်လုၵ်ႈၸုမ်း FPNCC ၼင်ႇၵၼ် ၶိုၼ်းတိုၵ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈၶဝ်ႈမႃး။ ၵမ်းၼႆႉ တၢင်းၼိုင်ႈ တၢင်းယၢၼ်းၼႆႉၵေႃႈ လႅပ်ႈတေဢမ်ႇလွတ်ႈ TNLA ၶဝ်ၼေႃႈ။ မၼ်းၸိူင်ႉ ပူဝ်ႇမူၼ်းၵေႃႈ ၵႂႃႇၶႄႉဢႃႈၼႃႇ၊ ပူဝ်ႇမူၼ်းၵေႃႈ ၵႂႃႇၶႄႉ လၢႆၽၢႆႇၵႂႃႇၶႄႉ။ မၼ်းၸိူင်ႉ ယၢင်ႇၼႆ ၸဝ်ႈ ယၢင်ႇၼႆ ထႅင်ႈၵေႃႉၼႆႉ ဢၼ်မႃးၶႄႉ ၸုမ်းၼိုင်ႈၵႂႃႇၶႄႉတေႃႇဝၢၼ်ႈႁႆးၼေႃႈ၊ ၸုမ်းၼိုင်ႈၵႂႃႇၶႄႉတေႃႇဝႃႉၼေႃႈ။ မၼ်းမီးသွင်ၸုမ်းၵၼ်ၼႃႇ ၼႂ်းတႆးဝႃႈၼႆႉ။ သႅင်ၵႅဝ်ႈၼႆႉၵႂႃႇသုမ်း သႅင်ၵႅဝ်ႈၼႆႉ ၸဝ်ႈလွႆမၢဝ်းၶႃႈၼေႃႈ၊ ၸဝ်ႈလွႆမၢဝ်းၼႆႉၵေႃႈ ၵႂႃႇၶႄႉပၼ် ပႃႇတီႇမႂ်ႇသုင်ၸိုင်ႈတႆး။ ပေႃးဝႃႈဢမ်ႇၵႂႃႇၶႄႉပၼ် ပႃႇတီႇမႂ်ႇသုင်ၸိုင်ႈတႆးၼႆႉ TNLA ၶဝ် ၵူဝ်းၵၢင်ႉၶဝ် AA ၶဝ်တေသိမ်းဢႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ပျီႇတူႉၸိတ်ႉ သႅင်ၵႅဝ်ႈ ၵႂႃႇၶႅၼ်ႇတေႃႇဝၢၼ်ႈႁႆး တွၼ်ႈတႃႇတေယူႇလွတ်ႈ။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တၢင်းၼိုင်ႈၼႆႉ ႁူမ်ႇလူမ်ႈပၼ် ပျီႇတူႉၸိတ်ႉ သႅင်ၵႅဝ်ႈ၊ တၢင်းၼိုင်ႈၼႆႉ ႁူမ်ႇလူမ်ႈပၼ်သိုၵ်းမၢၼ်ႈ တီႈမိူင်းယႆ။ ဢၼ်ၼႆႉ ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး။ ၵမ်းၼႆႉ ဝႃႉသမ်ႉ ႁူမ်ႇလူမ်ႈသိုၵ်းမၢၼ်ႈ လုၵ်ႈလၢၼ်ၼၢင်းမေးသိုၵ်းမၢၼ်ႈ ဝဵင်းႁူဝ်ပၢင်ႇ ဝဵင်းပၢင်လူင် ဝဵင်းတၢင်ႉယၢၼ်း ဢၼ်ၼႆႉ ၵမ်းၼႆႉ ပေႃးဝႃႈ ဝႃႉမႃးပုပ်ႉၼႆ ၸၢဝ်းၶိူဝ်းၵေႃႈ ဢမ်ႇၸၢင်ႈမႃးၼႃႇ၊ PDF ၵေႃႈ ဢမ်ႇၸၢင်ႈမႃး၊ TNLA ၵေႃႈ ဢမ်ႇၸၢင်ႈမႃး ႁၼ်ႁႃႉ။ ပေႃးမႃးၼႆ ၵူၼ်းၵေႃႉၸွႆႈမၢၵ်ႇၵွင်ႈ မိူဝ်ႈယၢမ်းၼၼ်ႉၼႃႇ မၼ်းပဵၼ်ဝႃႉၶႃႈၼႃႇ။ ၵူၼ်းၵေႃႉၸွႆႈမၢၵ်ႇၵွင်ႈ PDF ၶဝ် ၵူၼ်းၵေႃႉၸွႆႈမၢၵ်ႇၵွင်ႈ TNLA ၶဝ်ၼၼ်ႉ ပဵၼ်ဝႃႉ။ မၼ်းၸင်ႇဝႃႈ ၸွႆႈလၢႆၵေႃႈ မၼ်းၶၢႆပၼ်ၵႂႃႇၶႃႈဝႃႈၼေႃႈ။ ပေႃးၸိူင်ႉၼၼ်ၼႆ ၵေႃႉၼိုင်ႈၼႆႉ ပဵၼ်ပေႃႈလဵင်ႉမၼ်းၼႃႇ၊ ၵေႃႉၼိုင်ႈ ပဵၼ်လုၵ်ႈလဵင်ႉဢႃႈ ၼေႃႈ။ ပေႃးဝႃႈ ပေႃႈလဵင်ႉၵႂႃႇယိုတ်းယဝ်ႉၼႆ လုၵ်ႈလဵင်ႉဢမ်ႇၸၢင်ႈမႃး။ ႁဵတ်းၼႆသေလႄႈ ၵမ်းလိုၼ်းသုတ်းမႃးၼႆႉ သိုၵ်းမၢၼ်ႈၼႆႉ တေႃႇတေႁၵ်ႉသႃလႆႈ မိူင်းတႆးပွတ်းႁွင်ႇၼႆႉ သၢမ်ၸႄႈဝဵင်း သၢမ်ၸႄႈဝဵင်းၼႆႉ တီႈလႂ်လႃႇၼႆ ၼိုင်ႈၼႆႉ တေပဵၼ်မူႇၸေႊၼေႃႈ။ တီႈမူႇၸေႊၼႆႉ ႁႅင်းလႄႈ မၼ်းယိုတ်းလႆႈလႃႇၼႆ မူႇၸေႊၼႆႉ ႁႅင်းလႄႈ ၶဝ်ၵေႃႈယိုတ်းလႆႈၼႆ ၼိုင်ႈၼႆႉ ၶႄႇႁူမ်ႇလူမ်ႈ တီႈမူႇၸေႊ ယွၼ်ႉပိူဝ်ႈ ပၢႆးမၼ်းမီးၶႄႇၼႆႉ ၼမ်ႁႅင်းၼႃႇ တီႈမူႇၸေႊ။ ဢၼ်ၼၼ်ႉ မီးၸုမ်းလႂ် ၸၢင်ႈၵႂႃႇယိုတ်းၼေႃႈ။ သင်ဝႃႈ ၶဝ်ယိုတ်းလႆႈမူႇၸေႊၼႆ လႅၼ်လိၼ်မိူင်းၶႄႇၼႆႉ တတ်းၶၢတ်ႇပႅတ်ႈမူတ်းယဝ်ႉ သိုၵ်းမၢၼ်ႈၼႆႉၼႃႇ။ သင်ၶဝ်ယိုတ်းလႆႈမူႇၸေႊၼေႃႈ ၵေႃႈ ၶဝ်ယိုတ်းလႆႈမူႇၸေႊတီႈၼၼ်ႈ ယွၼ်ႉပိူဝ်ႈ မိူင်းၶႄႇၼႆႉ ဢမ်ႇပၼ်။ သွင်မႃးၼႆႉ ဢၼ်တီႈသိုၵ်းမၢၼ်ႈ တိုၵ်ႉယူႇလွတ်ႈလႆႈ မိူင်းယႆ၊ သၢမ်မႃးၼႆႉ တၢင်ႉယၢၼ်း ဢၼ်ၼၼ်ႉ သိုၵ်းမၢၼ်ႈယူႇလႆႈၼေႃႈ။ တီႈလိူဝ်ၼၼ်ႉ ၽဵဝ်ႈမူတ်းဢႃႈ ပတ်းၽဵဝ်ႈလိူမ်ႈၵႂႃႇမူတ်းဢႃႈၼႃႇ။ တႄႇဝႃႈ ယူႇၼႂ်းတႄႉဢႃႈ သိုၵ်းမၢၼ်ႈၼႆႉ မိူဝ်ႈမၼ်းမီးၽေးၼၼ်ႉ မၼ်းလႅၼ်ႈႁႃၸၢဝ်းၶိူဝ်း။ ၵမ်းၼႆႉ ပေႃးဝႃႈ မၼ်းလႅပ်ႈပေႉတူဝ်ၶိုၼ်းဢႃႈ မၼ်းတေႁႃလွၵ်းလၢႆး ဢဝ်တၢင်းၽိတ်းၸၢဝ်းၶိူဝ်း။ ႁဝ်းယူႇၵူႈတႄႉ ၵမ်းၼႆႉ မိူင်းတႆးပွတ်းၸၢၼ်းၼႆႉ မိူဝ်ႈၽွင်းၶၢဝ်းယၢမ်း PDF ၶဝ် ဢၢၼ်းတေသိမ်းမိူင်းတႆးပွတ်းၸၢၼ်း လၢႆလၢႆဝဵင်းၼေႃႈ ယင်းမီး PDF ၶဝ် မီးၸုမ်း PNLA ပဢူဝ်းၶဝ် ဢၢၼ်းတေသိမ်းသိုၵ်းမၢၼ်ႈၼေႃႈ မိူၼ်ၸိူင်ႉၵႂႃႇသိမ်းတင်းႁူဝ်ပူင်း သိမ်းတင်းသီႇသႅင်ႇသွင်ဝဵင်းၼႆႉ မိူဝ်ႈၼၼ်ႉၼႆႉ RCSS ၼႆႉ ဢမ်ႇတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈႁႃႉ RCSS ဝူၼ်ႉဝႃႈ ပေႃးဢမ်ႇတိုၵ်းသိုၵ်းမၢၼ်ႈၼႆ ပွႆႇၸၢဝ်းၶိူဝ်းၶဝ်တိုၵ်းၵၼ်တင်းၵၼ် ႁဝ်းငိူင်ႉဝႆႉၵွၼ်ႇ။ မိူဝ်ႈၼၼ်ႉ RCSS ဢမ်ႇတိုၵ်းသိုၵ်းမၢၼ်ႈ ပေႃးဢမ်ႇတိုၵ်းသိုၵ်းမၢၼ်ႈပုပ်ႉၼႆ ၵမ်းလိုၼ်းသုတ်းမႃး သိုၵ်းမၢၼ်ႈၵေႃႈလႆႈၶိုၼ်းၼႆၶႃႈ။ မိူဝ်ႈၼၼ်ႉ သိုၵ်းမၢၼ်ႈၵေႃႈဢမ်ႇတိုၵ်း RCSS သိုၵ်း RCSS ၵေႃႈဢမ်ႇတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈႁႃႉ ပေႃးဝႃႈသိုၵ်းမၢၼ်ႈတိုၵ်း RCSS ၼႆ မိူဝ်ႈၼၼ်ႉၼႆႉ RCSS တေသိမ်းတင်းၸၢၼ်းၼႃႇၼေႃႈ တွင်ႇၵျီးၼႆႉ RCSS ၸၢင်ႈသိမ်းလႆႈ သင်ဝႃႈမၼ်းတိုၵ်း RCSS ၼႃႇ။ တၢင်းႁွင်ႇၼႆႉ ပွႆႇၶဝ်ၼၼ်ႉ သိမ်းဢဝ်မိူင်းလူင်လႃႈသဵဝ်ႈ၊ တၢင်းၸၢၼ်းၼႆႉ RCSS သိမ်း တင်းပဢူဝ်း မႃးႁူမ်ႈမိုဝ်းၵၼ် ပဢူဝ်း PNLA ႁဝ်းဝႃႈ ယူႇၵူႈတႅၵ်ႈၼႃႇ။ သင်ဝႃႈသိုၵ်းမၢၼ်ႈတိုၵ်း RCSS မၼ်းတေၵိူတ်ႇၶိုၼ်ႈၶႃႈၼေႃႈ။ မၼ်းမီးမႃး သိုၵ်းယၢင်းလႅင် သိုၵ်း PDF သိုၵ်း PDF တႆးၼၼ်ႉၶႃႈၼေႃႈ ဢၼ်ယူႇတၢင်းၽၢႆႇၶုၼ်မိူင်းပၢႆးၼႆႉၼႃႇ ယင်းတေမီးထႅင်ႈ မီးသွင်ၸုမ်း။ ၵမ်းၼႆႉမႃးထႅင်ႈ PNLA ပဢူဝ်း ဢၼ်ၼႆႉၵေႃႈတိုၵ်းသိုၵ်းမၢၼ်ႈ။ မၼ်းမီးယူႇသၢမ်ၸုမ်း မၼ်းတိုၵ်းသိုၵ်းမၢၼ်ႈ မိူင်းတႆးပွတ်းၸၢၼ်း။ ၵူၺ်းၵႃႈ မၼ်းၼႂ်းၼၼ်ႉ ပႃးဝႆႉ RCSS ၼႃႇ။ သင်ဝႃႈ RCSS လုၵ်ႉၶိုၼ်ႈတိုၵ်းထႅင်ႈတၢင်းၼိုင်ႈၼႆ ၼႄႈၼွၼ်းဢဝ် မိူဝ်ႈၼၼ်ႉ တွင်ႇၵျီးၼႆႉ မၼ်းတေတူၵ်းယူႇၼႂ်းမိုဝ်းတႆးဢႃႇၼႃႇ။ ၼၼ်ႉၵေႃႈ တူၵ်းယူႇၼႂ်းမိုဝ်း ၸုမ်းၸၢဝ်းၶိူဝ်းၼႂ်းမိူင်းတႆး သင်ဝႃႈၶဝ်လုၵ်ႉၶိုၼ်ႈတိုၵ်း ၵူၺ်းၵႃႈ ၶဝ်ဢမ်ႇလႆႈလုၵ်ႉၶိုၼ်ႈတိုၵ်းၼႃႇၶႃႈၼေႃႈ။ ပေႃးဢမ်ႇလုၵ်ႉၶိုၼ်ႈတိုၵ်းၼႆ မိူဝ်ႈလဵဝ်ၼႆႉ ၶိုၼ်းဢႃႇၼႃႇမၢၼ်ႈၼႆႉ ၶိုၼ်းၶိုပ်ႈၵၢၼ်းလႆႈမူတ်းဢႃႇ မိူင်းတႆးပွတ်းၸၢၼ်းၼႆႉၶႃႈၼေႃႈ။ တၢင်းၽၢႆႇၶုၼ်မိူင်းပၢႆးၵေႃႈ ဢဝ်ပဢူဝ်း PNO ၵႂႃႇယူႇဝႆႉ။ ၵမ်းၼႆႉ တၢင်းမွၵ်ႇမႆႇလၢင်းၶိူဝ်းၸိူဝ်းၼႆႉၵေႃႈ ဢဝ်ပဢူဝ်း PNO ၵေႃႈၼႃႇ ဢဝ်ၼႆႉၶိုၼ်ႈမႃးထႅင်ႈၼႃႇ တၢင်းပွတ်းသၢႆမွၵ်ႇမႆႇၼေႃႈ ပွတ်းသၢႆမွၵ်ႇမႆႇၶဝ်ၼေႃႈ လၢင်းၶိူဝ်းၼႆႉ ပႆႇထိုင်ၵေႃႈ ၵမ်းၼႆႉ ပွတ်းတၢင်းမိူင်းပၼ်ႇၼႆႉၵေႃႈ မီး RCSS ဢႃႇ ပၼ်ႇဢွၵ်ႇၸိူဝ်းၼႆႉ မိူင်းပၼ်ႇၼႆႉ မိူဝ်ႈလဵဝ်ၼႆႉ RCSS ၼႆႉ ၼမ်ၼႃႇၼႃႇ လႆႈဝႃႈပဵၼ်ငဝ်ႈၸိုင်ႈမၢႆသွင်ၶွင် RCSS ၵေႃႈဝႃႈလႆႈ တၢင်းမိူင်းပၼ်ႇၼႆႉ ၼမ်ႁႅင်းၼႃႇယဝ်ႉ။ ၵမ်းၼႆႉ မၢၼ်ႈၼႆႉ ၶႂ်ႈၵဝ်းၶႃႈ ၵမ်းၼႆႉၼႃႇ ၶႂ်ႈၵဝ်းတၢင်းမိူင်းပၼ်ႇၼႃႇ ၶႂ်ႈၵဝ်းတၢင်းမိူင်းပၼ်ႇ ယွၼ်ႉပိူဝ်ႈ ပေႃးဝႃႈ ဢမၢၼ်ႈၼႆႉ RCSS တိုၵ်းၵၼ်မႃးၼႆ မၼ်းတေႁႃလွၵ်းႁႃတၢင်း ႁႅတ်ႉၶဝ်ႈႁႅတ်ႉၼမ်ႉ RCSS ၼႃႇ မၼ်းတေႁႃလွၵ်းလၢႆးၼႆႉၼႃႇ ႁူဝ်မိူင်း ပိၵ်ႉဢႃႇ ၵမ်းၼႆႉ တၢင်းၸႄႈၸမ် ပေႃးတၢင်း RCSS တိုၵ်းၵၼ်ၼႆ မၢၼ်ႈၼႆႉ မၼ်းတေမႃးငူပ်ႉငီႉတေႃႇထႆးၵမ်းလဵဝ် ႁႂ်ႈထႆးၼႆႉ ပိၵ်ႉတၢင်း RCSS မၼ်းတေႁဵတ်းၼၼ်ၵူၺ်း။ မၢၼ်ႈၼႆႉ မၼ်းမိူၼ်ၸိူင်ႉ မၼ်းႁဵတ်းတေႃႇယၢင်းၶႃႈၼေႃႈ မၼ်းႁဵတ်းတေႃႇယၢင်းဝႆႉၸိူင်ႉၼႆၶႃႈလႄႈ သိုၵ်းမၢၼ်ႈၼႃႇ။ တႄႇဝႃႈ မၢၼ်ႈၼႆႉၼႆႉ မိူဝ်ႈမၼ်းၺႃးၽေးၼႆႉ မၼ်းလႅၼ်ႈႁႃႁဝ်းတိၵ်းတိၵ်း ပၢၼ်သိုပ်ႇပၢၼ်မၢၼ်ႈၶဝ်ၼႆႉ ၸိူင်ႉၼႆမႃးၶႃႈ။ ဢမ်ႇဝႃႈမၢၼ်ႈလမ်ၼႆႉ ဢမ်ႇဝႃႈမၢၼ်ႈလႅင်ၼႆႉ မိူဝ်ႈၶဝ်ၺႃးၽေး ၶဝ်တေလႅၼ်ႈႁႃၸၢဝ်းၶိူဝ်းတိၵ်းတိၵ်းၵေႃႈ ယွၼ်ႉဝႃႈ ၸၢဝ်းၶိူဝ်းၼႆႉ ပဵၼ်တူဝ်လဵၼ်ႈၵၢၼ်မိူင်းပိူၼ်ႈ ပဵၼ်မၢၵ်ႇၵဵမ်း ဢၼ်ပိူၼ်ႈတေဢဝ်လဵၼ်ႈ။ မိူၼ်ၸိူင်ႉၼင်ႇ ပေႃးလူဝ်ႇလိူၵ်ႈတင်ႈၼႆၵေႃႈ ပၼ်ႁႅင်းၸၢဝ်းၶိူဝ်း ႁႂ်ႈၶဝ်ၶဝ်ႈမႃးလိူၵ်ႈတင်ႈ ႁႂ်ႈမီးၽၢင်ႁၢင်ႈမၼ်းၼႆဢေႃႈ ၼႃႇ။ သမ်ႉၵႂႃႇတဵၵ်းပႅတ်ႈ ဢွင်ႇသၢၼ်းသုၸီႇ ပၼ်ၸၢဝ်းၶိူဝ်းၶိုၼ်ႈမႃး ၵူၺ်းၵႃႈ လိူၵ်ႈတင်ႈမႃးၵေႃႈ ၸၢဝ်းၶိူဝ်းတႄႉ မၼ်းႁိုဝ်ပေႉလႃႇ ၼႃႇ။ ၶွင်သိုၵ်းၸၢဝ်းၶိူဝ်းၵူႈ သိုၵ်းၸၢဝ်းၶိူဝ်းၵူႈၶိူဝ်းၶိူဝ်း ဢမ်ႇမီးသုၼ်ႇလိူၵ်ႈတင်ႈ။ မုၼ်ၸဝ်ႈၵူႈပႃး တေႃႇဝႃႈထိုင်ၸဝ်ႈသၢင်ႇ ဢမ်ႇမီးသုၼ်ႇလိူၵ်ႈတင်ႈ။ ၼၢႆးၶၢဝ်ၵူႈပႃးပႃး ဢမ်ႇမီးသုၼ်ႇလိူၵ်ႈတင်ႈ။ ၵူၼ်းဢွၵ်ႇၼွၵ်ႈမိူင်း ၵူႈၵေႃႉၵေႃႉ ဢမ်ႇမီးသုၼ်ႇလိူၵ်ႈတင်ႈ ၼႃႇ။ ၵမ်းၼႆႉ တႃႇတေပေႉမၼ်းၼႃႇ တေဢဝ်လၢႆးလႂ်ပေႉၶႃႈ ၵမ်းၼႆႉ။ ၸဝ်ႈလၢႆးလႂ်ပေႉမၼ်း ပေႃးဢဝ်ၵၢၼ်မိူင်းတေႃႇသူႈ မၼ်းၵေႃႈဢမ်ႇပေႉမၼ်းၶႃႈ ၼေႃႈ။ ၵူၺ်းၵႃႈ မၢၼ်ႈသမ်ႉ သိုၵ်းမၢၼ်ႈၵူႈၵေႃႉ မီးသုၼ်ႇလိူၵ်ႈတင်ႈၶဝ်ၼႆႉၶႃႈ ၼႃႇ။ ၼႂ်းပိုၼ်ႉတီႈမၢၼ်ႈၵုမ်းၵမ် ၵူႈၵေႃႉၵေႃႉ မီးသုၼ်ႇၵႂႃႇတွတ်ႈၶႅပ်းၵၢင်ၸႂ် ၵူၺ်းၵႃႈ တေလႆႈတွတ်ႈပၼ်မၼ်းၶႃႈ။ တႄႉဝႃႈ ဢဝ်ၵၢၼ်မိူင်းသေလဵၼ်ႈ သိုၵ်းမၢၼ်ႈၵေႃႈပေႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ၵၢၼ်မိူင်းမိူင်းႁဝ်းၶႃႈၼႆႉ ႁဝ်းတေႁႂ်ႈဢဝ်ပေႉသိုၵ်းမၢၼ်ႈၼႆႉ ပေႃးဢဝ်ၵၢၼ်မိူင်းတေႃႇသူႈၵေႃႈ ႁဝ်းဢမ်ႇပေႉသိုၵ်းမၢၼ်ႈ။ ၵေႃႈၼႆ ပေႃးဢဝ်ၵၢၼ်သိုၵ်းတေႃႇသူႈၼႆႉ ပေႃးဢဝ်ၸုမ်းၵေႃႈၸုမ်းမႂ်ႇ ၶိူဝ်းၵေႃႈၶိူဝ်းမႂ်ႇ ၶႂ်ႈတင်ႈမိူင်းမႂ်ႇၶိုၼ်ႈမႃးထႅင်ႈဝႃႈၼႆ ယုၵ်ႉသမႆႇမၼ်းဝႃႈ ၵႃႈပၢၼ်မၼ်းပိၼ်ႇၼေႃႈ ၼႃႇ ၵႃႈပၢၼ်မၼ်းလႅၵ်ႈလၢႆႈဢႃႉ။ ဢမ်ႇမီးမိူင်းလႂ်တႃႇတေႁွင်းႁပ်ႉပၼ် ဢၼ်ဝႃႈ မိူင်းၵွၼ်းၶေႃဝႃႈၼႃႇ။